မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁူပ်ႉထူပ်းႁၼ် သင်ၶၸဝ်ႈပႃးၼိုင်ႈ သူႇသမ်းယႃႈမဝ်းၵမ်။ ၶၢဝ်ႇထႅင်ႈတွၼ်ႈၼိုင်ႈ မီးၽူႈၸၢႆးၵေႃႉၼိုင်ႈ လႆႈငိၼ်းသဵင်ပိူၼ်ႈလႃႇပေႃႈလႃႇမႄႈမၼ်းၸၢႆးၼႆလႄႈ ဢဝ်တင်းတႃမၢတ်ႇၼႆႉ လမ်းႁဵတ်းတီႈၵူၼ်းဝၢၼ်ႈၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ပလိၵ်ႈႁဵတ်းၽၢင်ႁၢင်ႈၼၢင်းမႄႈဝၢၼ်ႈႁေၵေႃႈ ၶဝ်ႈထတ်းၶဝ်ႈၺွပ်းၵူၼ်းဢၼ်မီးဝႆႉတၢင်းၽိတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ သင်ၶၸဝ်ႈပႃးၼိုင်ႈ သူႇသမ်းယႃႈမဝ်းၵမ်လႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းထိုင်တီႈဝတ်ႉၵျွင်း မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလႃႇတီႈ ၵူၼ်းဝၢၼ်ႈၵူၼ်းမိူင်းဝႃႈ မီးမုၼ်ၸၢင်းၼႂ်းဝတ်ႉတီႈၼိုင်ႈ ၼႂ်းမိူင်းမႁႃသႃရၶၢမ်း မီးလွင်ႈႁဵတ်းတၢင်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵႂႃႇၵူတ်ႇထတ်းတူၺ်းၶႃႈ၊ လႆႈၵူတ်ႇထတ်းတူၺ်း ၽၢႆႇဢွၼ်ႇမၼ်းၸဝ်ႈ၊ မၼ်းၸဝ်ႈၼႆႉ ၸိုဝ်ႈႁွင်ႉဝႃႈ ၽြႃးၸူဝ်ႉၼႆၼေႃႈ။ ၵူတ်ႇထတ်းသွင်ၵမ်းၼႆႉၵေႃႈ ဢမ်ႇႁူပ်ႉထူပ်းႁၼ်ယႃႈမဝ်းၵမ် ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼၼ်ႉ မၼ်းၸဝ်ႈၵေႃႈယွမ်းႁပ်ႉဝႃႈ လႆႈသူႇသမ်းယႃႈမဝ်းၵမ်တႄႉ ဢွၼ်ၼႃႈၼႆႉ ယွၼ်ႉၵွပ်ႈပိူဝ်ႈဝႃႈ ဢူၺ်းၵေႃႉတီႈဢၼ်ႁူႉၸၵ်းၵၼ်ၼႆႉ ဢဝ်မႃးသႂ်ႇ ဢဝ်မႃးလွင်းသွမ်းသွင်မဵတ်ႉ ၵွပ်ႈဝႃႈ ဢမ်ႇႁတ်းပၢၵ်ႈပႅတ်ႈလႄႈၼႆၵေႃႈ ၸင်ႇလႆႈႁပ်ႉဢဝ်ၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ဢူဝ်း ပိူၼ်ႈၵၢၼ်ႉမႃးလူႇၼေႃႈ ၵမ်းၼၼ်ႉလႄႈ ဢမ်ႇႁတ်းပၢၵ်ႈပႅတ်ႈၼႆႁေၵေႃႈ ၸင်ႇလႆႈဢဝ်မႃး ၶႂ်ႈဝႃႈၸိူင်ႉၼၼ်ယဝ်ႉၼႆၶႃႈဢေႃႈ။ မၼ်းၸဝ်ႈလၢတ်ႈဝႃႈ ဢမ်ႇလႆႈသူႇသမ်းယႃႈမဝ်းၵမ်မႃးယဝ်ႉ ၶၢဝ်းတၢင်း 2 ထိုင် 3 ဝၼ်းဢေႃႈ။ ဝၢႆးလင်သေ ၸဝ်ႈၵွၼ်းဝတ်ႉၼႆႉၵေႃႈ ႁွင်ႉၵႂႃႇၾၢင်ႉတိူၼ်း ယဝ်ႉၵေႃႈဝႃႈ ယႃႇပေၵႂႃႇၵဵဝ်ႇၶွင်ႈၸွမ်းယႃႈမဝ်းၵမ်ၼႃႇ သင်ၼႃႇ ႁဵတ်းၼႆၼၼ်ႉၼႃႇ။ မၼ်းၸဝ်ႈၵေႃႈ ဢမ်ႇလႆႈသူႇသမ်းမႃးလၢႆဝၼ်းဝႃႈ ၵွပ်ႈၼၼ်လႄႈ ၵူတ်ႇထတ်းၽၢႆႇဢွၼ်ႇၼႆႉၵေႃႈ မၼ်းႁူပ်ႉထူပ်းႁၼ်သၢၼ်ယႃႈမဝ်းၵမ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတႅမ်ႈလႆႈမၢႆ ၵဵပ်းဝႆႉသၢင်ႈသေ လၵ်းထၢၼ်မၼ်းႁေ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်းထႅင်ႈၶႃႈၼေႃႈဝႃႈ လွင်ႈယႃႈမဝ်းၵမ်ၼႆႉ ယႃႇပေၵႂႃႇၵဵဝ်ႇၵႂႃႇႁၢင်ႈ ႁဵတ်းၼၼ်ၼႃႇၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၵူတ်ႇထတ်းၽၢႆႇဢွၼ်ႇ ပဵၼ်သွင်ပွၵ်ႈသွင်ၵမ်း ဢမ်ႇႁူပ်ႉထူပ်းႁၼ် သၢၼ်ယႃႈမဝ်းၵမ်လႄႈၵေႃႈ ဢမ်ႇပႆႇၸၢင်ႈဢဝ်တၢင်းၽိတ်းလႆႈ ႁဵတ်းၸိူင်ႉၼႆၼေႃႈ။ ဢေႃႈ ၵူၺ်းၵႃႈဝႃႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ တေၵပ်းသၢၼ်တင်းလၢႆပႃႈလၢႆၾၢႆႇသေ ပၵ်းတႃပႂ်ႉတူၺ်း လွင်ႈႁဵတ်းတၢင်းသၢင်ႈမၼ်းၸဝ်ႈ သိုပ်ႇၵႂႃႇထႅင်ႈၶိူဝ်းယႂ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၼႆၶႃႈ။ ပီႈၼွင်ႉၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးယူႇၶႃႈၼေႃႈ ၵူၼ်းဝၢၼ်ႈ ဢၼ်ၼႆႉ ႁမ်ႉဝႃႈပဵၼ်ဢူၺ်းၵေႃႉၼႆၶႃႈၼေႃႈ ဢဝ်ယႃႈမဝ်းၵမ်ၼႆႉ မႃးလွင်းသွမ်းႁဵတ်းၼႆၶႃႈ ဝႃႈၼႆၼႃႇ။ ဢလူဝ်း မိူင်းၵူၼ်းၼႆႉ မၼ်းမီးၸေးၼႃႇၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၽူႈၸၢႆးၵေႃႉၼႆႉၼႃႇ ဢဝ်တင်းတႃမၢတ်ႇၼႆႉ လမ်းႁဵတ်းတီႈၵူၼ်းဝၢၼ်ႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းၽလိၵ်ႈမိူင်းဢုတွၼ်းထႃးၼီးၶႃႈ လႆႈၵူတ်ႇထတ်းပိူင်ပဵၼ် ၽူႈၸၢႆးၵေႃႉၼိုင်ႈ ယိပ်းတင်းတႃမၢတ်ႇႁေၵေႃႈ လမ်းႁဵတ်းတီႈၵူၼ်းဝၢၼ်ႈၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဝၢၼ်ႈၸမ်ပႃး မူႇထီႉ 7 ဢိူင်ႇၼွင်ၼႃးၶမ်း ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီးၶႃႈ။ ၵူၼ်းၵေႃႉတီႈဢၼ်ႁဵတ်းၼႆႉ ၸိုဝ်ႈႁွင်ႉဝႃႈ ၼၢႆးဝၼ်းလူပ်ႉ ဢႃႇယုလႆႈ 34 ပီၼႆဢေႃႈ။ ဢၼ်ပဵၼ်ၼၢႆးပတိတ်ႉ ဢႃႇယု 70 ပီ ၵူၼ်းဝၢၼ်ႈၶႃႈၼေႃႈ ၵေႃႈလၢတ်ႈၼႄဝႃႈ ၸိူဝ်းၶဝ်ၼၼ်ႉ တင်းမူတ်းၵေႃႈ တေမီးယူႇပႅတ်ႇၵေႃႉ ၽူႈၸၢႆးသၢမ်ၵေႃႉ ၽူႈယိင်းႁႃႈၵေႃႉ ဢွၼ်ၵၼ်ၵႂႃႇႁဵတ်းၼႃး ႁိမ်းႁွမ်းထဵင်ၼႃးၶွင်ၽူႈၸၢႆး ဢၼ်ၼၢႆးဝၼ်းလူပ်ႉၼႆႉၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉ ၽူႈၸၢႆးၵေႃႉၼႆႉၵေႃႈ ယိပ်းတင်းတႃမၢတ်ႇႁေၵေႃႈ လမ်းႁဵတ်းတီႈၸိူဝ်းၶဝ်ၼၼ်ႉၼႃႇၼေႃႈ။ ဢၼ်ပဵၼ်မႄႈယႃႈၼၢင်းယိင်းၼႆႉတႄႉၵေႃႈ ဢွၼ်ၵၼ်ၵူဝ် တူၵ်းဢူၵ်းတူၵ်းၸႂ်ႁေၵေႃႈ လႅၼ်ႈပၢႆႈႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉၵေႃႈ လႅၼ်ႈမႃးၸူးတီႈပေႃႈထဝ်ႈ ပေႃႈထဝ်ႈၼႆႉၵေႃႈ ႁိမ်ဢဝ်တႃမၢတ်ႇမၼ်းလႆႈၶႃႈ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉၵေႃႈ လႅၼ်ႈၵႂႃႇယူႇတီႈၼိူဝ်ထဵင်ၼႃးမၼ်းၸၢႆးၼၼ်ႉၶိုၼ်းၼႆဢေႃႈ။ ယိုၼ်ယၼ်ဝႃႈ ဢမ်ႇလႆႈႁူႉၸၵ်းၵၼ်ၼၼ်ႉၼႃႇၼေႃႈ ဢမ်ႇယၢမ်ႈႁူႉၸၵ်းၽူႈၸၢႆးၵေႃႉၼႆႉမႃးသေပွၵ်ႈ ပေႃးယဝ်ႉၵေႃႈ ဢမ်ႇယၢမ်ႈၽိတ်းယၢမ်ႈမေႃးဢီႈသင်ၵၼ်မႃးသေပွၵ်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေ ဢၼ်ပဵၼ်ၼၢႆးဝၼ်းလူပ်ႉၼႆႉၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်ႁဵတ်းၵႂႃႇၼႆႉတႄႉၵေႃႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ လႆႈငိၼ်းသဵင်ၵူၼ်းၸိူဝ်းဢၼ်မႃးႁဵတ်းၼႃးၼႆႉ တႄႉတႄႉၵေႃႈ ဢမ်ႇႁူႉဝႃႈပဵၼ်ၽူႈလႂ်ၽႂ်ၼၼ်ႉၶႃႈၼႃႇၼေႃႈ လႃႇပေႃႈမႄႈမၼ်းၸၢႆးဝႃႈ။ ၵမ်းၼၼ်ႉလႄႈ ႁဵတ်းႁႂ်ႈမၼ်းၸၢႆးၼႆႉ ၸႂ်ၸႃႉၸႂ်လမ်ႁေၵေႃႈ ၸင်ႇယိပ်းဢဝ်တင်းတႃမၢတ်ႇႁေၵေႃႈ လူင်းၵႂႃႇလမ်းႁဵတ်းတီႈၸိူဝ်းၶဝ် ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇတၼ်းတိူဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈ ဢမ်ႇတၼ်းတိူဝ်ႉဝႃႈ သင်ဝႃႈႁဵတ်းၸိူင်ႉၼႆ တေလႆႈဝႃႈၵၢမ်ႇလီၵႂႃႇၼႆၶႃႈ။ ယွမ်းႁပ်ႉဝႃႈ မၼ်းၸၢႆးၼၼ်ႉ သူႇသမ်းယႃႈမဝ်းၵမ် ႁဵတ်းၸိူင်ႉၼႆၼေႃႈ။ ႁူႉသိုၵ်းၼႂ်းႁူၼႆႉ မၼ်းလႆႈငိၼ်းသဵင်လႃႇ ပိူၼ်ႈလႃႇပေႃႈလႃႇမႄႈ လႃႇသင်သင် ႁဵတ်းၼႆၼႃႇၼေႃႈ။ တင်ႈၸႂ်တင်ႈၶေႃးထွမ်ႇတႄႉတႄႉဝႃႈဝႃႈၼႆၵေႃႈ ယၢင်ႈသဵင်လႃႇတႄႉတႄႉ ႁဵတ်းၼႆၼႃႇ။ ၵမ်းၼၼ်ႉလႄႈ ႁဵတ်းသင်မႃးလႃႇပေႃႈလႃႇမႄႈႁဝ်းသင်သင်ၼႆႉ ဢဝ်တၢင်းတႃမၢတ်ႇႁႂ်ႈလူင်းၵႂႃႇ လမ်းႁဵတ်းတီႈၶဝ်လူးသင်သင် ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းတူၺ်းၽၢႆႇမၼ်းၸၢႆးၼႆႉၶႃႈၼေႃႈ ၵေႃႈႁူပ်ႉထူပ်းႁၼ်ဝႃႈ မီးသၢၼ်ယႃႈမဝ်းၵမ်တႄႉ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈၸင်ႇလႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ယႃႈမဝ်းၵမ်ဢၼ်ဝႃႈၼႆႉ လီၵူဝ်လီၵၢၵ်ႇတႄႉတႄႉ ႁဵတ်းၼႆၼႃႇ။ ၵူၼ်းၼႆႉ မိူဝ်ႈပႆႇၵိၼ်ယႃႈမဝ်းၵမ်ၼႆႉ ပဵၼ်မဵဝ်းၼေႃႈ။ ပေႃးဝႃႈၵိၼ်ယႃႈမဝ်းၵမ်မႃး ပဵၼ်ၵႂႃႇထႅင်ႈမဵဝ်း။ ပိူၼ်ႈဝႃႈႁင်ၵေႃႈဝႃႈပိူၼ်ႈလႃႇ ၼႂ်းႁူၼႆႉ မၼ်းလႆႈယိၼ်းဝႃႈၼႆၼႃႇ။ ဝႃႈတီႈဢၼ်ၸိူဝ်းၶဝ်မႃးလႃႇပေႃႈလႃႇမႄႈႁဝ်းသင်သင်ၼႆ ဢၼ်တႄႉမၼ်းၼႆႉ ပိူၼ်ႈမႃးႁဵတ်းၼႃး ပိူၼ်ႈၵေႃႈဢမ်ႇၸႂ်ႈလႆႈႁူႉၸၵ်းမၼ်းၸၢႆး ဢမ်ႇလႆႈဝႃႈသင်ၼႃႇၼေႃႈ။ ၵေႃႈၼႂ်းႁူဝႃႈယိၼ်းၸိူင်ႉၼၼ်ၼႆဝႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁဵတ်းဢသင်ႇပဵၼ်ၼၢင်းမႄႈဝၢၼ်ႈႁဵဝ်ၵေႃႈ ၶဝ်ၵူတ်ႇထတ်းၵူၼ်းဢၼ်မီးဝႆႉတၢင်းၽိတ်းၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်ၾၢႆႇလဝၵ လႆႈၵပ်းသၢၼ်ၵၼ်တင်းလုမ်းတၢင်ၶႃႈၼေႃႈ ဝႃႈႁႂ်ႈ ယွၼ်းႁႂ်ႈတီႉၺွပ်းၵုမ်းတူဝ်ပၼ် မိတ်ႉသတႃႇၶျိူဝ်း ဢႃႇယုလႆႈ 29 ပီ ပဵၼ်ၵူၼ်းမိူင်းၾရင်ႇသဵတ်ႈၶႃႈ။ ဢၼ်ၼႆႉၵေႃႈပဵၼ်ၵူၼ်းတီႈဢၼ် ပိူၼ်ႈၸွမ်းႁႃတူဝ်ဝႆႉၼႂ်းဢမူႉတၢင်းၽိတ်းလၢႆလၢႆဢၼ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၽူႈၶဝ်ႈၸုမ်းဢၼ်ႁဵတ်း မိူၼ်ၼင်ႇဝႃႈ လၢင်ႉငိုၼ်းဝႃႈ လၵ်ႉလွမ်ဢဝ်တူဝ်ပိူၼ်ႈၵႂႃႇဝႃႈ ဢဝ်ပိူၼ်ႈၶင်ဝႃႈ ၺွပ်းတူဝ်ပိူၼ်ႈမႃးႁဵတ်းပဵၼ်ၶမ်းတၢႆတၢင်ဝႃႈ ယဝ်ႉၵေႃႈ ဢဝ်ၶူဝ်းၶွင်ငိုၼ်းၶမ်းပိူၼ်ႈဝႃႈ လွၵ်ႇငိုတ်ႈပိူၼ်ႈဝႃႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈႁဵတ်းၽိတ်းၸိူင်ႉၼႆယဝ်ႉၼႆ မၼ်းၸၢႆးၼႆႉၵေႃႈလႆႈပၢႆႈႁေ ၶဝ်ႈမႃးယူႇဝႆႉတီႈၼႂ်းမိူင်းထႆး ႁဵတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၽူႈၸၢႆးၵေႃႉၼႆႉၼႆ လႆႈၶဝ်ႈမႃးတီႈၼႂ်းမိူင်းထႆးႁေ မိူဝ်ႈတႄႇမၼ်းတႄႉၵေႃႈ ယူႇတီႈႁူင်းလိုဝ်ႈသဝ်းတီႈၼိုင်ႈ တၢင်းပွတ်းတွၼ်ႈ ၶဵတ်ႇပၢင်ရၵ်ႉ မိူင်းၵွၵ်ႇ ၵုင်းထဵပ်ႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈၶၢႆႉၵႂႃႇယူႇတီႈ ၸႄႈတွၼ်ႈၽူးၵဵတ်ႉ ၵႂႃႇၶၢတ်ႈယူႇတီႈႁူင်းလိုဝ်ႈသဝ်း တီႈၼိုင်ႈ တၢင်းပွတ်းတွၼ်ႈပႃႇတွင်း ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ပိူၼ်ႈၵေႃႈႁူမ်ႈမိုဝ်းၵၼ်တင်း လဝၵ ၽူးၵဵတ်ႉ ႁေၵေႃႈ ဝၢင်းၽႅၼ် ဢၼ်ၶဝ်ႈပၵ်းတႃပႂ်ႉတူၺ်း ပေႃးယဝ်ႉၵေႃႈ ဝၢင်းၽႅၼ်ႁဵတ်းဢသင်ႇပဵၼ် ဢဝ်ဢၼ်ပဵၼ်လဝၵၼၢင်းယိင်းၼႆႉၶႃႈၼႃႇ ႁဵတ်းဢသင်ႇပဵၼ်ၼၢင်းမႄႈဝၢၼ်ႈႁူင်းလိုဝ်ႈသဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈႁဵတ်းလွင်ႈမူတ်းသႂ်ဝႃႈ သင်ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ၽိူဝ်ႇဝႃႈ ၽူႈၸၢႆးၵေႃႉၼၼ်ႉၶႃႈၼႃႇ ပိုတ်ႇၽၵ်းတူဢွၵ်ႇမႃးတူၺ်းၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈႁၢင်ႈႁႅၼ်းတူဝ်ဝႆႉယူႇယဝ်ႉၼႃႇၼေႃႈ။ လိုၼ်းသုတ်းၼႆႉ ပိူၼ်ႈၵေႃႈတီႉၺွပ်းၵုမ်းတူဝ်လႆႈၶႃႈသေၵေႃႈ ထွၼ်ပႅတ်ႈလွင်ႈဝီႇသႃႇမၼ်းၸၢႆးသေ ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ။ သေယဝ်ႉၵေႃႈ တေသိုပ်ႇၶပ်းၶိုင်သေ သူင်ႇမၼ်းၸၢႆးၵႂႃႇႁပ်ႉဢဝ်တၢင်းၽိတ်းတီႈ လၵ်ႉသမ်ႇပိူၵ်ႇ ဝႃႈသင်ဝႃႈၸိူင်ႉၼႆ သိုပ်ႇၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၵ်ႉၽွႆး တၢင်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။